မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 15 လိူၼ်ထူၼ်ႈ 10 2025 ၼႆၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ငႃးသိုၵ်းမၢၼ်ႈ ဢၼ်မုင်ႈၼႃႈၶိုၼ်ႈတိုၵ်းသိမ်းဢဝ် ဝဵင်းသီႇပေႃႉၶိုၼ်းၼၼ်ႉ ႁွတ်ႈၽႅဝ်တီႈႁိမ်းဝဵင်းသီႇပေႃႉယဝ်ႉ ၼႆၶႃႈ။ တေတင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႆၶႃႈဢေႃႈ။ ငႃးသိုၵ်းမၢၼ်ႈ ဢၼ်လုၵ်ႉတၢင်းၵျွၵ်ႉမႄး ၶိုၼ်ႈတိုၵ်းၽဵဝ်ႈ TNLA ဢၼ်မုင်ႈၼႃႈၶိုၼ်ႈၸွမ်းသဵၼ်ႈတၢင်းပျီႇထွင်ႇၸု ၼႂ်းၵႄႈၵျွၵ်ႉမႄးလႄႈသီႇပေႃႉၼၼ်ႉ ႁွတ်ႈၽႅဝ်တီႈဝၢၼ်ႈၼႃးၶၢႆးလႄႈ ဝၢၼ်ႈမေႃႇၵျေႃႇ တီႈၽြႃးလူင်မေႃႇၵျေႃႇယဝ်ႉ ၼႆၶႃႈ။ ဢိူမ်ႈၶဝ်ႈၸမ်ဝဵင်းသီႇပေႃႉ ဢၼ်တပ်ႉသိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉ ႁၢဝ်ႈႁႅင်းၼႃႇယဝ်ႉ ၼႆၶႃႈဢေႃႈ။ တႄႇၸဵမ်မိူဝ်ႈၼႂ်းဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2025 ၼႆႉ သိုၵ်းမၢၼ်ႈၶၢမ်ႈပူၼ်ႉဝၢၼ်ႈၼွင်ဢၢင်းသေလႄႈ ႁွတ်ႈၽႅဝ်ၸိူဝ်းဝၢၼ်ႈၵၢတ်ႇ လႄႈတင်းဝၢၼ်ႈလၢဝ်ၶုၼ် ဢၼ်မီးတီႈႁိမ်းၽြႃးလူင်မေႃႇၵျေႃႇသေလႄႈ ထိုင်မႃးၼႂ်းဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ တွၼ်ႈၶၢဝ်းယၢမ်းဝၢႆးဝၼ်းၼႆႉ ငႃးသိုၵ်းမၢၼ်ႈ ႁွတ်ႈၽႅဝ်ၵႂႃႇတီႈဝၢၼ်ႈၼႃးၶၢႆးလႄႈ ဝၢၼ်ႈမေႃႇၵျေႃႇ လႄႈတင်းဢွင်ႈတီႈၽြႃးလူင်မေႃႇၵျေႃႇၼၼ်ႉယဝ်ႉ။ ပေႃႉထၢႆႇႁၢင်ႈၵိုၵ်းၵၼ်သေလႄႈ တၢင်ႇလူင်းပိုၼ်ၽႄႈၼိူဝ်ထႄႇလႄႇၵရႅမ်ႇၶဝ်ဝႆႉ ဝႃႈၼႆၶႃႈဢေႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈဝႃးၼႆႉ သိုၵ်းမၢၼ်ႈၶဝ်ႁွတ်ႈၽႅဝ်ထိုင်မႃးတီႈႁိမ်းမေႃႇၵျေႃႇသေလႄႈ မိူဝ်ႈၶၢဝ်းယၢမ်းၵၢင်ၼႂ်ၼႆႉၵူၺ်း ၸင်ႇႁွတ်ႈထိုင်မႃးတီႈဝၢၼ်ႈၼႃးၶၢႆးယဝ်ႉသေလႄႈ တေလႆႈဝႃႈ သိုၵ်းမၢၼ်ႈၼႆႉ ၶဝ်ႈၸမ်ဝဵင်းမႃးႁႅင်းၼႃႇယဝ်ႉၶႃႈ။ မိူဝ်ႈဝႃးၼႆႉ ယၢမ်းႁူဝ်ၶမ်ႈၼၼ်ႉ ႁိူဝ်းမိၼ်တိုၵ်းသိုၵ်းမၢၼ်ႈ မႃးမိၼ်ပၼ်သေလႄႈ ပွႆႇမၢၵ်ႇသႂ်ႇႁၢဝ်ႈႁႅင်းဝႆႉၶႃႈဢေႃႈ။ လွင်ႈတုမ်ႉတိူဝ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၶႃႈ လၢတ်ႈၼႄၼင်ႇၼႆ။ ဝၢၼ်ႈၼႃးၶၢႆး ဢၼ်သိုၵ်းမၢၼ်ႈႁွတ်ႈၽႅဝ်ဝႆႉသေလႄႈ တိုၵ်ႉပဵၼ်ပၢင်တိုၵ်းၵၼ်တင်းသိုၵ်းတဢၢင်း TNLA ၶဝ်ယူႇ ယၢမ်းတေႃႈလဵဝ်ၼႆႉ တီႈယၢၼ်ၵႆၵၼ်တင်းဝဵင်းသီႇပေႃႉ မွၵ်ႈ 3 လၵ်းၼႆႉၵူၺ်းယဝ်ႉ ၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ ၶိုၼ်းၵုမ်းၵမ်လႆႈဝဵင်းၵျွၵ်ႉမႄး ဢၼ်မီးၼိူဝ်သဵၼ်ႈတၢင်းလႃႈသဵဝ်ႈ ဝဵင်းလိူဝ်ႇ မၼ်းတလေး ဢၼ်ယူႇပႃႈတႂ်ႈၵုမ်းၵမ် TNLA မႃးပီပၢႆ မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ၼၼ်ႉသေလႄႈ တိုၵ်ႉသိုပ်ႇမုင်ႈၼႃႈၶိုၼ်ႈတေႃႇတိုၵ်းသိမ်းဢဝ်ဝဵင်းသီႇပေႃႉဝႆႉထႅင်ႈယူႇ ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းသီႇပေႃႉ ၼႆၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈ ၼႆၶႃႈ ၶတ်းၸႂ်ထူဝ်းသိုၵ်း မုင်ႈၼႃႈၸူးဝဵင်းသီႇပေႃႉ ပိူဝ်ႈတႃႇယိုတ်းသိမ်းဢဝ်ၶိုၼ်းသေလႄႈ ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၸႄႈဝဵင်းသီႇပေႃႉ ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၶွပ်ႈၶုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။